မႂ်ႇသုင်ပီႈၼွင်ႉၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ တပ်ႉသိုၵ်းၸိုင်ႈတႆး RCSS/SSA ၶဝ်တီႉၺွပ်း ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် တီႈၼမ်ႉလၼ်ႈ။ ၸွမ်းၼင်ႇ ပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးဝႆႉဝႃႈ သၢၼ်ၶတ်းယႃႈမဝ်းၵမ် ၼႆၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်တီႉၺွပ်း ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် တီႈဝဵင်းၼမ်ႉလၼ်ႈ မိူင်းတႆးပွတ်းႁွင်ႇ။ မိူဝ်ႈဝၼ်းထီႉ 9 လိူၼ်တီႇသႅမ်ႇပႃႇ ပီ 2020 လိူၼ် 12 လွင်ႈ 10 ၶမ်ႈ ပီတႆး 2114 ၼီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA လႆႈႁပ်ႉလွင်ႈပွင်ႇလႅင်း ပေႃႈမႄႈပီႈၼွင်ႉၵူၼ်းမိူင်း ၼႂ်းပိုၼ်ႉတီႈလီငၢမ်းသေ ထိုင်မႃးယၢမ်းႁူဝ်ၶမ်ႈ 6 မူင်းၼၼ်ႉ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ၵူတ်ႇထတ်းတီႈ ပွၵ်ႉၸဵင်ႇပၢၼ်း ဝဵင်းၼမ်ႉလၼ်ႈသေ တီႉၺွပ်းလႆႈ ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ လုင်းထုၼ်းလႃႉ ဢႃႇယု 58 ပီ သိမ်းလႆႈပႃး ယႃႈမႃႉ မိၵ်ႈတပ်ႉပလိဝ်ႇဝၢႆႇ 40 မဵတ်ႉ ယႃႈလမ် ႁူၵ်းၸၢပ်ႈလႄႈ ၶႃႈပုင်ႇ ၼႆယဝ်ႉ။ ၵေႃႉသိုၵ်း RCSS/SSA ၵူတ်ႇထတ်းႁူႉဝႃႈ လုင်းထုၼ်းလႃႉၼႆႉ ၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ်မႃးလႆႈ 4 ပီသေ မိူဝ်ႈဢွၼ်တၢင်းၵေႃႈ ၵေႃႉသိုၵ်း RCSS/SSA ယၢမ်ႈတီႉၺွပ်း တိုတ်းပၼ်ယႃ ပွၵ်ႈၼိုင်ႈယဝ်ႉ။ ၵူၺ်းၵႃႈ မၼ်းၸၢႆး ၶိုၼ်းၵႃႉၶၢႆ သူႇသမ်းၵိၼ်ထႅင်ႈ ဝႃႈၼႆ။ ယႃႈမႃႉၼႆႉ လုင်းထုၼ်းလႃႉ သိုဝ်ႉမႃးတီႈ ဢၢႆႈၸိင်ႇသွင်ႇယၢၼ်း ပဵၼ်ၸၢဝ်းၶိူဝ်းၶႄႇ ယူႇတီႈ ပွၵ်ႉပၢင်ၸၢင်ႉ ဝဵင်းၼမ်ႉလၼ်ႈ။ ယႃႈလမ်သမ်ႉ သိုဝ်ႉမႃးတီႈ လုင်းဝုၼ်ႇၼႃႉ ယူႇတီႈ ပွၵ်ႉၸွင်းႁွင်ႇ ဝၢၼ်ႈတူင်ႇလၢဝ်း ၸႄႈဝဵင်းမိူင်းၵိုင် ဝႃႈၼႆ။ မိူဝ်ႈဝၼ်းထီႉ 1 လိူၼ်တီႇသႅမ်ႇပႃႇ ပီ 2020 ယၢမ်းဝၢႆးဝၼ်း 1 မူင်းၼၼ်ႉၵေႃႈ ၵေႃႉသိုၵ်း RCSS/SSA ၶဝ်ၵူတ်ႇထတ်းတီႈ ပွၵ်ႉယုင်ႇၸၢၵ်ႈ ဝဵင်းၼမ်ႉလၼ်ႈသေ တီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ ၼၢင်းပၢႆး ဢႃႇယု 41 ပီ သိမ်းလႆႈပႃး ယႃႈမႃႉ မိၵ်ႈတပ်ႉပလိဝ်ႇဝၢႆႇ 1500 မဵတ်ႉ ၼႆယဝ်ႉ။ ၼၢင်းပၢႆး လၢတ်ႈၼႄတီႈ ၵေႃႉသိုၵ်း RCSS/SSA ဝႃႈ ယႃႈမႃႉၼႆႉ ၶိင်းသရႃႇလႃႉဢွင်ႇ ယူႇဝဵင်းတၢင်ႉယၢၼ်း ၵေႃႉမႃးသူင်ႇပၼ် ပွၵ်ႈၼိုင်ႈလႂ် 2 ၵႅၼ်ႇသေ မၼ်းၼၢင်းသမ်ႉ ၶိုၼ်းသိုပ်ႇၵႃႉၶၢႆ ဝႃႈၼႆ။ မိူဝ်ႈဝၼ်းထီႉ 28 လိူၼ်ၼူဝ်ႇဝႅမ်ႇပႃႇ ပီ 2020 ပူၼ်ႉမႃးၼၼ်ႉၵေႃႈ ၵေႃႉသိုၵ်း RCSS/SSA ၵူတ်ႇထတ်းတီႉၺွပ်းလႆႈ ၵူၼ်းၵႃႉၶၢႆယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ ၼၢင်းထူၺ်း ဢႃႇယု 47 ပီ တီႈပွၵ်ႉၵွင်းလၢင်း ၸႄႈဝဵင်းၼမ်ႉလၼ်ႈလႄႈ သိမ်းလႆႈပႃး ယႃႈမႃႉ မိၵ်ႈတပ်ႉပလိဝ်ႇဝၢႆႇ 200 မဵတ်ႉ မိူၼ်ၵၼ်။ ယႃႈမႃႉၼႆႉ ၼၢင်းထူၺ်း ၵႂႃႇသိုဝ်ႉတီႈ ၼၢင်းၶမ်း တီႈယူႇပွၵ်ႉၼွင်ၶဵဝ် ၸႄႈဝဵင်းၼမ်ႉလၼ်ႈသေ ၶိုၼ်းမႃးၵႃႉၶၢႆ ၼႆယဝ်ႉ။ ၵူၼ်းၵႃႉၶၢႆ သူႇသမ်းၵိၼ်ယႃႈမဝ်းၵမ် ဢၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းလႆႈၼႆႉ ၸွမ်းၼင်ႇ ပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး မီးၼၼ်ႉသေ တေတိုတ်းပၼ်ယႃႈ ယူတ်းယႃပၼ် မူၼ်ႉမႄးတူဝ်ၸႂ် ဢၵျၢင်ႉတၢင်းယၢမ်ႈ ၸိူဝ်းၼႆႉၵႂႃႇ ဝႃႈၼႆ။ သင်ဝႃႈ ပေႃႈမႄႈပီႈၼွင်ႉၵူၼ်းမိူင်းတႆး ဢၼ်ယူႇသၢင်ႈၵိၼ်သဝ်း ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၼႂ်းၼႃႈတီႈတပ်ႉသိုၵ်းၸိုင်ႈတႆး RCSS/SSA ၵုမ်းၵမ်ဝႆႉၼၼ်ႉ ၶႂ်ႈလႆႈတၢင်းၸွႆႈထႅမ်သေလွင်ႈလွင်ႈ ဢမ်ႇၼၼ် ၶႂ်ႈႁူမ်ႈမိုဝ်းၽဵဝ်ႈမူၺ်ႉယႃႈမဝ်းၵမ် ပေႃးၼႆၸိုင် ၵပ်းသိုပ်ႇလႆႈတီႈ ၽူႈမီးပုၼ်ႈၽွၼ်း RCSS/SSA ၼႂ်းပိုၼ်ႉတီႈၽႂ်မၼ်းလႆႈယူႇ။ ဢိင်ၼိူဝ်ငဝ်းလၢႆးၼႂ်းပိုၼ်ႉတီႈသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တေၶတ်းၸႂ်ၸွႆႈထႅမ်ပၼ် ၸွမ်းၼင်ႇပွင်ပဵၼ်လႆႈၼႆၶႃႈ။ ယိၼ်းၸူမ်းၶွပ်ႈၸႂ် ပီႈၼွင်ႉၽူႈပၼ်ႁႅင်း တႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ မႂ်ႇသုင်ၶႃႈ။